မႂ်ႇသုင်ၶႃႈ ၶွင်ႇယူႇထုပ်ႉႁွမ်ၼူၼ်း ယိၼ်းၸူမ်းႁပ်ႉတွၼ်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မီးထႅင်ႈတင်းၸိူင်းပွတ်းဢွၼ်ႇႁူဝ်ၼိုင်ႈ တေမႃးၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ ပႂ်ႉတူၺ်းၵၼ်ၶႃႈ။ ပီႈဢွမ် ပေႃးၶႂ်ႈႁူႉၵမ်ႈႁၢၼ် ၼင်ႈဢုပ်ႇၵၼ်ၵၼ်ၼႃႇ။ ပဵၼ်ႁႃႉ ပီႈဢွမ် လၢတ်ႈလႄႈဝႃႈၵမ်းမႂ်ႇ။ ၶမ်ၸႂ်ၸိုဝ်ႈမူႇဝႃႈ ဝႃႈၼႆ ၼွၼ်းဝူၼ်ႉတင်းၶိုၼ်းၼေႃႈဝႃႈ။ ပဵၼ်ႁၢင်ႈႁႃႉ လၢတ်ႈၼႄၶႃႈတႄႉလူး။ ၶႂ်ႈပႅတ်ႈၸူႉ။ ပီႈမီးၸူႉၵႃႈ ၸူႉပီႈပဵၼ်ၵေႃႉလႄႈဢႃႈ ၶႃႈတမ်ႇယၢမ်ႈႁၼ်။ ယၢႆးၼၼ်ႉၼၼ်ႉၼႃႇ တီႈထိုင်ၵေႃႈဢမ်ႇႁူႉ ၶမ်ၸႂ်ၼႃႇဝႃႈ ၶႂ်ႈပႅတ်ႈၼႃႇဝႃႈၼႆ။ ပီႈဝႃႈတႄႉၼႆ ၶႂ်ႈပႅတ်ႈတႄႉ။ ၶႂ်ႈပႅတ်ႈတႄႉ ၼွၼ်းဝူၼ်ႉၸိုဝ်ႈမူႇဝႃႈဝႃႈၼႆ တီႈထိုင်ၵေႃႈဢမ်ႇႁူႉ။ ၶႃႈတႄႉႁူႉ ပေႃးၶႂ်ႈပႅတ်ႈတႄႉတႄႉ။ ႁဵတ်းႁိုဝ် လၢတ်ႈၼႄတူၺ်းလူး။ ဝႃႈတႄႉ ၶႃႈတေလႆႈၸွႆႈၼႄ။ လၢတ်ႈတူၺ်းလၢႆးတူၺ်းလူး။ မႃး ၶႃႈလၢတ်ႈၼႄ။ ဢူဝ်ႇၶေႇ။ ၵႂႃႇပေႃးၼၼ်ႁႃႉ။ မႃးတဵင်ႈၵၼ်လီ ၸွႆႈပီႈတဵင်ႈဢိူဝ်ႈ။ ၸွႆႈတႄႉတႄႉဢိူဝ်ႈ။ တႄႉတႄႉၼႃႇ။ တႄႉတႄႉ။ ယႃႇလႅၼ်။ ဢူဝ်ႇၶေႇ ၵႂႃႇႁႃႉၵႂႃႇ။ တႄႉတႄႉဢိူဝ်ႈ။ တႄႉတႄႉ။ တႄႉတႄႉၼႃႇ။ တႄႉတႄႉ။ ႁူႉႁၵ်ႉလႆႈၶိုၼ်ႈၵၢၼ်ၼေႃႈ။ ပီႈတေမိူဝ်းၼႃႇ။ တႄႉတႄႉၼႃႇ။ တႄႉ။ ယႃႇလႅၼ်ၼႃႇ။ ဢူဝ်ႇၶေႇ။ တႄႉတႄႉဢိူဝ်ႈ။ တႄႉတႄႉၼႃႇ။ တႄႉဢိူဝ်ႈ။ ဢူၺ်း မႃးလူၺ်ႈ။ ၶႂ်ႈၶႃႈၸွႆႈလီလႃႇ ၶႃႈမႃးလူးၼႆႉ။ မႃး ၶႃႈယွၼ်းၶဝ်ႈၵဝ်ႉၶႃႈ ၵမ်းၽုင်းၶႃႈ ၶႃႈၵွႆဢႃႈ။ ႁဵတ်းႁိုဝ်။ မီးထၢတ်ႈပုၼ်ႇၸူးပီႈ။ မီးၼမ်ၼႃႇ။ မိူဝ်ႈၼႆႉၵေႃႈ ဢၼ်ၼႆႉ ထၢတ်ႈပုၼ်ႇ။ ၸဝ်ႈဢႃႈ။ လႅဝ်ယူႇၵမ်းမႆႈတႄႉ ဢွၵ်ႇၶိုၼ်းဢဝ်ၵႂၢမ်းၶႃႈၼႃႈ ယႃႇလၵ်ႉတူၺ်းၵွၼ်ႇ။ ဢမ်ႇတူၺ်း ၸူမ်းၼႃႈ ၸူမ်းၼႃႈ။ ၶႃႈမိူဝ်းၵွၼ်ႇ ပေႃးၼႆ။ လွႆးလွႆး လွႆးလွႆး တီႈၼႆႈၵႂႃႇ။ သူ တႃႇႁဝ်းလႄႈ ဢမ်ႇၶႂ်ႈလႄႇၸွမ်းမႃးဝႃႈ။ ၶႂ်ႈၵႃႈ။ ႁိုမ်။ ဢမ်ႇၶႂ်ႈၵႃႈ။ ၼႆႉ ၵူႈပွၵ်ႈၵူႈဝႃႈ ႁဝ်းမႃးႁွင်ႉၼႆႉ မႃးၽၵ်းတူၼႆႉ ႁဝ်းပေႃးယိၼ်းသဵင် ႁဝ်းပေႃးလႅၼ်ႈဢွၵ်ႇၵႂႃႇ။ ၼႆႉပဵၼ်ဢီႈသင်ဢေႈ။ ပဵၼ်ႁၢင်ႈႁဝ်းၵူၺ်းဢေႃႈ။ ၽႂ်တၢင်ႇဝႆႉဢေႈ။ ႁိူဝ်ႉၼၼ်ႉ သူႁိူၼ်းၸႃႉ။ တူၺ်းလီလီ။ ဢေႃႈ ၶႂ်ႈဝႃႈတီႈလဵဝ်ၼၼ်ႉမႃး။ ၽႂ်တၢင်ႇဝႆႉၼႄႇ။ လူဝ်ႇမႃးႁႃတႃႉလူင်ၵၼ်ၼႄႇ။ ၵႃႈႁဝ်းလႄႈ မၼ်းၸႂ်ႈႁဝ်းဢမ်ႇလႆႈႁဵတ်းၵၼ်ၼႆ ႁဝ်း ပိူၼ်ႈဢဝ် ပိူၼ်ႈလၢတ်ႈတၢင်ႇဝႆႉၼၼ်ႉ။ ပေႃးႁၼ်ယူႇ သူတိုၵ်ႉမႃးလၢတ်ႈယူႇၼႆ။ ၸႂ်ႈဢႃႈ။ တႃႁဝ်းဝွတ်ႇၼႆယူႇ တႃႁဝ်းမူၺ်ႉယူႇ။ လူဝ်ႇမၼ်းၸႂ်ႈသူ ပိူၼ်ႈႁဵတ်းဢဝ်ၵူၺ်းၼႆ။ ပိူၼ်ႈလႅၼ်သူၵူၺ်း။ ၼႆႉပဵၼ်ၸူႉမႂ်ႇသူၸွင်ႇၸႂ်ႈ။ ဢမ်ႇၸႂ်ႈ။ ၵႂႃႇလႃႈ ႁမ်ႉၶႂ်ႈၵႂႃႇလႄႈ ၵႂႃႇလႃႈ မိူဝ်းႁိူၼ်းသူၵႂႃႇ။ ၵႂႃႇလႃႈ မိူဝ်းလႃႈ။ ဢမ်ႇႁူႉၸၵ်းတီႈဢႃႈ ဢမ်ႇႁူႉၸၵ်းတီႈဢႃႈ ၼၼ်ႉၼႃႇ။ မိူဝ်းလႃႈ ၽႄႈလၢင်းၵၼ်။ ၽႄႈဢႃႈ မၼ်းၸႂ်ႈယူႇ ၵႂႃႇ လႃႈ ႁမ်ႉႁူႉၸၵ်းၵၼ်ၼႃႇ။ လူဝ်ႇၸူမ်းမႃးၸူမ်း ၸဵပ်းလႅဝ်ၼႃႇ ၵေႃႈမႆႈတႄႉ။ လူဝ်ႇလႆႈလူင်းလူတ်ႉလႅဝ်မႃး လူဝ်ႇႁႃမႃးမႂ်ႇယဝ်ႉ ၵေႃႈမႆႈတႄႉ။ လႆႈၸႂ်ၵၼ်ၼႃႇ လႆႈၵေႃႉၼႆႉတႄႉ။ ဢမ်ႇတၼ်းႁူႉဢႃႈ မႃးထၢမ်ပႅတ်ႈၵေႃႈၼႆ။ ၶွပ်ႈၸႂ်ယႂ်ႇၼမ်ထိုင် ၽူႈလူတူၺ်းၸိူင်းပွတ်းဢွၼ်ႇႁဝ်းၶႃႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။